ပီႈၼွင်ႉ ၽူႈပၼ်ႁႅင်း ၶွင်ႇယူႇထုပ်ႉ သႅၼ်သီၾႃႉၶႃႈၼေႃႈ။ မိူဝ်ႈၼႆႉ ႁဝ်းမီးလွင်ႈတၢင်း တေမႃးလၢတ်ႈၼႄ ၽၢၵ်ႇထိုင်ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်း ၵူၼ်းတႆး ဢၼ်ၶဝ်ႈမႃးယူႇၼႂ်းမိူင်းထႆး ဢမ်ႇဝႃႈယူႇၸွၵ်းလႂ်ၸဵင်ႇလႂ်ၼေႃႈ ႁဝ်းလႆႈယူႇတီႈၵုင်းထဵပ်ႈ ယူႇၸမ်ၸမ် တမေႃးပၢင်ၵပီႇ။ မိူဝ်ႈၼႆႉၵေႃႈ ႁဝ်းၵၢၼ်ႉၵႂႃႇဝႆႈၽြႃး ၼင်ႈတြႃး ပဵၼ်တႄႉပဵၼ်ဝႃႈၼေႃႈ သူၶႂ်ႈႁူႉၵေႃႈ ႁဝ်းလႆႈတူၵ်းၸႂ်ၵႂႃႇ။ ႁဝ်းမႃးယူႇမိူင်းထႆး ႁိုင်ၵၼ်လႄႈ ႁဝ်းဢမ်ႇတၼ်းၺႃးတမ်းရူတ်ႇႁွင်ႉၸႅတ်ႈႁဝ်းႁႂ်ႈပွင်ႇ ၼႃႈႁဝ်းပေႃးယၢဝ်း ၶႃႁဝ်းပေႃးဢူၼ်ႈ မိုဝ်းႁဝ်းပေႃးသၼ်ႇ ၸိုင်မူတ်း သူၶႂ်ႈႁူႉၵေႃႈ ႁဝ်းဢမ်ႇတၼ်းၺႃးသေပွၵ်ႈ။ ႁဵတ်းသင်ဢၼ်ၼႆႉ မၼ်းပဵၼ်ၶၢဝ်းပိူၼ်ႈယုတ်းၵၢၼ်ၼေႃႈ ဝၼ်းထီႉ 12 ထိုင် ဝၼ်းထီႉ 17 ၼႆႉဢႃႈ ပိူၼ်ႈယုတ်းၵၢၼ်။ ယဝ်ႉၵေႃႈ ၶဝ်ႁူႉဝႃႈ ၵူၼ်းမိူင်းမၢၼ်ႈ မိူင်းတႆးၼႆႉ လၵ်ႉၶဝ်ႈမိူင်းထႆးၼမ်ၼႃႇၼႆၵေႃႈ ၶဝ်ၵေႃႈပႂ်ႉၵူႈတီႈႁေၵေႃႈ ပႂ်ႉၵူတ်ႇတူၺ်းဝႃႈ မီးဝတ်း မီးဝတ်းၼႆ။ မိူဝ်ႈၼႆႉ ႁဝ်းဢၢင်ႈၵႂႃႇသိုဝ်ႉ မၢၵ်ႇႁူဝ်သင်ႇၵေႇ ပၼ်ၶိင်းထဝ်ႈႁဝ်းၼႆဝႃႈ လုၵ်ႉတီႈတမေႃးပၢင်ၵပီႇ ႁဝ်းၵေႃႈပႆဢွၵ်ႇမႃးတီႈၵႂႃႇႁႃ လၢၼ်ႉမၢၵ်ႇႁူဝ်သင်ႇၵေႇၼႆ။ မႂ်း မီးၵႃးလူင်ဝႃႈ လမ်းလူင်ႁဝ်းမႃးၵေႃႈ ၵိုတ်း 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 ၼႆဝႃႈ ၼႃႈႁဝ်းၵေႃႈယၢဝ်းလူင်ၵႂႃႇ ႁူဝ် ႁိူဝ်း ၵိုတ်းႁႅင်းဢၼ်ၼႆႉ လုၵ်ႉမိူင်းလႂ်မႃး ၼႆဝႃႈ ၸွင်ႇသူမီးဝတ်းသင် ၼႆဝႃႈ။ တင်းပီႈၼၢင်းႁဝ်းဢေႃႈၵေႃႈ ပီႈၼၢင်းႁဝ်းသမ်ႉဢဝ်ၽၢတ်ႉသပွတ်ႉၵႂႃႇၸွမ်းတူဝ်မၼ်းၼႆ ၶႅၼ်းၼႆႉၵေႃႈဢဝ်ၼႆ ႁဝ်းသမ်ႉဢဝ်ၽၢတ်ႉသပွတ်ႉႁဝ်းၵႂႃႇၸွမ်း ၵူႈပွၵ်ႈႁဝ်းၵေႃႈဢမ်ႇပေႃးၵႆႉဢဝ် ယွၼ်ႉပိူဝ်ႈႁဝ်းၵေႃႈဢမ်ႇတၼ်းၺႃးၵူတ်ႇၺႃးႁၢင်ႈၸိူင်ႉၼႆသေပွၵ်ႈၼေႃႈ။ ၵိုတ်းၵႃႈလႄႈ ႁဝ်းမီးမႂ်တူၼ်ႈၼႃႈပိဝ် လၢႆႇသိၼ်ႇမိူင်းထႆးႁဝ်းၼႆႉ ၶႂ်ႈႁူႉၵေႃႈ ယဝ်ႉၵေႃႈ ဝႂ်သေၽႃႇသီႇ တီႈႁူင်းယႃၵုင်းထဵပ်ႈ တီႈႁဝ်းႁဵတ်းၵၢၼ်ၼေႃႈ။ ႁဝ်းၵေႃႈဢဝ်သွင်ဢၼ်ၼႆႉၼႄ ၽၢတ်ႉသပွတ်ႉႁဝ်းမီးတီႈႁွင်ႈ ႁဝ်းဢမ်ႇလႆႈဢဝ်မႃးၼႆၵႃႈ ႁဝ်းႁဵၼ်းၸူပ်းဝႆႉတီႈ မႁႃလႆးဢေႇပႅၵ်ႉ ယဝ်ႉၵေႃႈ ႁဝ်းႁဵတ်းၵၢၼ်ဝႆႉတီႈႁူင်းယႃၵုင်းထဵပ်ႈ ၼႆၵႃႈ ႁဝ်းဝႃႈႁဵတ်းၼႆလႄႈ ၶဝ်ၵေႃႈၵၢၼ်ႉမႃးၵူတ်ႇတူၺ်းဝႂ်လၢႆႇသိၼ်ႇမိူင်းထႆးႁဝ်းၵေႃႈ တူၼ်ႈၼႃႈပိဝ်လၢႆႇသိၼ်ႇမိူင်းထႆးႁဝ်း ၶဝ်ၵၢၼ်ႉမႃးၵူတ်ႇတူၺ်း ၵူတ်ႇတူၺ်း တူၺ်းမၼ်းၼႂ်းဢႅပ်ႉ တူၺ်းၵေႃႈဢမ်ႇပွင်ႇ မၼ်းႁူႉဝႃႈႁဝ်းယဝ်ႉ ဢၼ်ၸၼ်ႉၸွမ်တီႈမႁႃလႆးဢေႇပႅၵ်ႉ ယဝ်ႉၵေႃႈႁဵတ်းၵၢၼ်တီႈႁူင်းယႃၵုင်းထဵပ်ႈၼႆၵေႃႈ မၼ်းၵေႃႈဝႃႈ ဢေႃႈ ယွၼ်ႉပိူဝ်ႈႁဵၼ်းယဝ်ႉၽယႃးပၢၼ်းမိူင်းထႆးလႄႈ ႁဵတ်းၵၢၼ်တီႈမိူင်းထႆးၼေႃႈ ႁဵတ်းၼႆဝႃႈ ပေႃးၼၼ်ၵေႃႈ ၸူၵ်ႈလီၼႃႇ ၼႆဝႃႈ ဝၢင်းႁဝ်းၸိူင်ႉၼႆဝႃႈ ႁဵတ်းၵေႃႈၶိုၼ်းပူၼ်ႉၵႂႃႇ ပေႃးဢမ်ႇပႃးၵႂႃႇ မၼ်းထၢင်ႇလႆႈမၼ်းတေႁွင်ႉႁဝ်းၵႂႃႇႁူင်းယေးၵမ်းလဵဝ်ယူႇ။ ၵွပ်ႈၼႆ ၽၢၵ်ႇထိုင်ပီႈၼွင်ႉတႆးႁဝ်း ၸူဝ်ႈၶၢဝ်းၼႆႉ ယႃႇပေမဝ်မၢင် ၵႂႃႇလႂ်ၵေႃႈ ဢဝ်ၽၢတ်ႉသပွတ်ႉႁဝ်းၵႂႃႇၸွမ်း ပေႃးၵူဝ်ယမ်းၼမ်ႉၼႆ သႂ်ႇထူင်ယၢင်လီလီ ယႃႇႁႂ်ႈၼမ်ႉၶဝ်ႈ ၵဵပ်းလီလီ ယဝ်ႉၵေႃႈ ပႃးၵႂႃႇၸွမ်းတူဝ်ႁဝ်း။ ၵမ်ႈၼမ် ၶဝ်တေၵႂႃႇပႂ်ႉဢၼ်တီႈမီးမၢၼ်ႈ မီးၵူၼ်းမၢၼ်ႈၵူၼ်းတႆးၼမ်ၼႃႇ မိူၼ်ဝႃႈ ပၢင်ၵပီႇဝႃႈ ပိၵ်ႉသီႇဝႃႈ ယဝ်ႉၵေႃႈ ဝတ်ႉၽြႃးၵႅဝ်ႈဝႃႈ ဢၼ်တီႈဢၼ်ၵူၼ်းမိူင်းမၢၼ်ႈ မိူင်းတႆးႁဝ်းယူႇၼမ်ၼမ်ၼႃႇ ၶဝ်တေၵႂႃႇၸိူဝ်းၼၼ်ႉ ပေႃးၵႃႈၼႆ ပႂ်ႉပဵၼ်သွင်သၢမ်ၵူတ်ႉ ၶႂ်ႈႁူႉၵေႃႈ တီႈတႄႉႁဝ်းၵိုတ်းထၢင်ႇဝႃႈ ပဵၼ်မၢၵ်ႇႁူဝ်ၶၢဝ် ပႂ်ႉဝႆႉ မႃးတေႃႇပီႇၵေႇ ပႂ်ႉဝႆႉၵူတ်ႉတၢင်းၼႆႉၼႃႇ ၶဝ်ပႂ်ႉဝႆႉတူၺ်းၵႃးတူၺ်းႁၢင်ႈၵႃး ၵူတ်ႇပႃးၵူၼ်းၼႃႇ။ မိူဝ်ႈၵႆႈၼႆႉ ၼုင်ႈသိူဝ်ႈၶူဝ်းသီသွမ်ႇလူင် မိူၼ်ၵိုင်ႇသုတ်းတၢင်းၼွၵ်ႈ ပဵၼ်တမ်းရူတ်ႇဢၼ်ၵူတ်ႇတၢင်းၼွၵ်ႈၸိူဝ်းၼၼ်ႉၼႃႇ။ ဢူဝ်ႈ သူၼမ်ၵူဝ် ၶီႇၵႃးလူင်မႃးဝႃႈ ႁဝ်းဢၢင်ႈပႆၵႂႃႇ ႁဝ်းဝႃႈ မီးၶဝ်မီးၵူတ်ႇလူးၼႆၵေႃႈ ႁဝ်းၵေႃႈၶိုၼ်းငေႃးႁူဝ်မႃး ၵိုတ်း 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 ၼႆဝႃႈ ႁဵတ်းသင် မိူဝ်ႈၵႆႈသူႁၼ်ႁဝ်း သူၵူၺ်ႈႁူဝ်သူပၢႆႈ ၼႆဝႃႈ တေႃႈလူး။ ႁဝ်းလႆႈတူၵ်းၸႂ်ၵႂႃႇ ႁဝ်းမႃးယူႇမိူင်းတႆးႁိုင်ၵၼ်ၼႃႇ ႁဝ်းဢမ်ႇတွၼ်ႉၺႃးတမ်းရူတ်ႇမႃးႁႃၵူတ်ႇႁႃထၢမ်ႁဝ်းသေဢိတ်းၼႃႇ။ ၵွပ်ႈၼႆ မႆႈၸႂ်ထိုင်ပီႈၼွင်ႉတႆးႁဝ်း ၵူႈတီႈၵူႈတၢင်း ၵႂႃႇလႂ်ၵေႃႈ ယႃႇမဝ်မၢင်။ ၵၢၼ်တႅင်ႇတူဝ်ၵေႃႈ လွင်ႈယႂ်ႇၼႃႇ ႁဝ်းသမ်ႉၸိူၵ်ႈတႅင်ႇတူဝ်ႁႂ်ႈမၼ်း မိူၼ်ၸိူင်ႉၵူၼ်းလူၺ်ႈလူၺ်ႈလႄႈ ၵူၼ်းႁၢႆႉသူဝ်းၸိူင်ႉၼႆ ႁဝ်းဢမ်ႇတႅင်ႇ ႁဝ်းဢမ်ႇတႅင်ႇယူဝ်းယူဝ်းၵူၺ်း ႁဝ်းၵေႃႈသမ်ႉမီး ႁဝ်းဢမ်ႇပေႃးသူင်ႇတႅင်ႇၵေႃႈပႃး ယဝ်ႉၵေႃႈ ဢမ်ႇပေႃးမေႃသိုဝ်ႉသိူဝ်ႈၶူဝ်းပႃး ဢမ်ႇပေႃးမီးငိုၼ်းသိုဝ်ႉၵေႃႈပႃးၼႃႇ။ လၢတ်ႈပႃးလႄႈ ယႃႇပေတူၵ်းၸႂ်ၼႃႇ ၽႅဝ်ၼၼ်ႉၼႃႇ။ ယႃႇပေပေႃးတူၵ်းၸႂ်မိူၼ်ႁဝ်းၼႃႇ။ ႁဝ်းလႆႈတူၵ်းၸႂ် ၼႃႈႁဝ်းပေႃးၶဵဝ်ပေႃးသွမ်ႇၵႂႃႇလႄႈ ၶိင်းထဝ်ႈႁဝ်းလႆႈၶူဝ်သႂ်ႇႁဝ်း ပဵၼ်တႄႉပဵၼ်ဝႃႈ ယွၼ်ႉပိူဝ်ႈႁဝ်းဢမ်ႇတၼ်းၺႃးၸိူင်ႉၼႆသေ ပေႃးႁဝ်းယူႇမိူင်းထႆးႁိုင်ၵၼ်ၼႆ မိူၼ်ၸိူင်ႉဢၼ်ႁဝ်းမီးဝတ်းမီးဝႂ် တဵမ်ထူၼ်ႈၵူႈမဵဝ်းသေတႃႉ ၵူၺ်းၵႃႈ လွင်ႈတႅင်ႇတူဝ်ၵေႃႈ လွင်ႈယႂ်ႇၼႃႇ။ ပီႈၼွင်ႉတႆးႁဝ်း မၢင်ၵေႃႉ လႆႈပိူၼ်ႈတိုၼ်းမေႃတႅင်ႇတူဝ် ႁဝ်းဢမ်ႇလႆႈမႆႈၸႂ်။ ပုၼ်ႈတႃႇတူဝ်ႁဝ်းသမ်ႉ ပဵၼ်ၵူၼ်းယူဝ်းယူဝ်း ဢမ်ႇပေႃးသူင်တႅင်ႇတူဝ် ႁဵတ်းႁၢင်ႈၵႃႈႁိုဝ်ၼေႃႈ။ သုမ်းၶၢဝ်းယၢမ်း လႆႈသုမ်းၶၢဝ်းယၢမ်းၼၼ်ႉ။ ပေႃးမေႃတႅင်ႇတူဝ်ႁဝ်းၵေႃႈ ပိူၼ်ႈၵေႃႈတေဢမ်ႇလႆႈဝႆႉသတိတူၺ်းႁဝ်း ပိူၼ်ႈတေဢမ်ႇပၵ်းတႃတူၺ်းႁဝ်း ပိူၼ်ႈတေဢမ်ႇမႃးၵူတ်ႇႁဝ်း မၼ်းတေဢမ်ႇသုမ်းၶၢဝ်းယၢမ်းၼေႃႈ။ ႁဝ်းသမ်ႉၸိူၵ်ႈတႅင်ႇတူဝ်ယူဝ်းယူဝ်းဝႆႉ မိူၼ်ႁဝ်းၵေႃႈၵႂႃႇဝတ်းၼႆၵေႃႈ ႁဝ်းၵေႃႈၼုင်ႈၶူဝ်းယူဝ်းယူဝ်းဢွၼ်ႇၼႆၵႂႃႇၼၼ်ႉၼႃႇၼေႃႈ။ မႂ်းၺႃးပိူၼ်ႈၶႂ်ႈမႃးၵူတ်ႇ တွင်ႈမႃးၵိုတ်းသေၵေႃႈ တမ်းရူတ်ႇသွင်ၵွင်ႈ ၵွင်ႈပႂ်ႉတၢင်းၼႃႈ ၵွင်ႈပႂ်ႉတၢင်းလင် ႁဝ်းပေႃးတူၵ်းၸႂ်ၵႂႃႇ သူၶႂ်ႈႁူႉၵေႃႈ ပေႃးႁဝ်းမီးဝႂ်တူဝ်ၼႃႈပိဝ်လၢႆႇသိၼ်ႇမိူင်းထႆးၼႆၵေႃႈ ဢၢႆႈတႄႉတႄႉ ဢဝ် ႁဝ်းပေႃးႁိူဝ်ႈသဵင်မူတ်းၼႆသူ ယႃႇႁႂ်ႈမိူၼ်ႁဝ်းၼႃႇ ဢွၼ်ၵၼ်ၽၢင်ႉတူဝ်ၶႃႈ ပီႈၼွင်ႉတႆးၶဝ် မႂ်ႇသုင်ၶႃႈ။